မူႇၸေႊယင်းၵၢင်ႉ မူႇၸေႊၵေႃႈယင်းၵၢင်ႉ ပႆၵမ်ႉႁူးၸွတ်ႇၼႆ မႅၼ်ႈၼႃႇဝႃႈ။ မၼ်းၼႃႇ ၵၢတ်ႇၽီဢၼ်ၼႃႇ ၵၢတ်ႇမိူင်းၶွၼ် ၵမ်းၵဝ်ယွင်ႇၵႂႃႇမိူင်းၶွၼ်ၼႃႇ ၵၢတ်ႇၽီဢၼ်တၢင်ႇၵၢင်ႉဢဝ်ဝႃႈ။ ဢူဝ်း ဝႃႈၶဝ်ၵႂႃႇႁဵတ်းၵႂႃႇ မူႁဵင်တိူဝ်ႉလႄႈ ၶဝ်ႈသၢၼ် 10 ၵျေႃး ၽဝ်တင်းႁူဝ်ၵၢတ်ႇဢၼ် ၽဝ်လုင်းၽဝ်လမ်း ၵွႆးမႆႉႁူဝ်ၵၢတ်ႇ ႁၢင်ႈၵၢတ်ႇပေႃးလႆႈ 3 လိူၼ် ၼမ်ႉပႃႁူးဝႃႈ။ ၵေႃႈမႆႈမီးၽူႈယိင်းၵေႃႉဝႃႈ ၵႂႃႇၶဝ်ႈၵၢတ်ႇဢႃႈ ၵႂႃႇၼိုင်ႈႁူၼ်တၢင်းဝႃႈ ပေႃးလႆႈပဵၼ်လိူၼ်ၼႃႇ မၼ်းၸင်ႇမႃးမိူဝ်းဝႃႈ။ ပေႃးလႆႈသူင်ႇမႃးသႃႇ ၶုၼ်ၽီၶဝ်ဝႃႈ။ ၶႂ်ႈၸိုင်ဝႃႈ ၸိုင်မၼ်းယူႇ မၼ်းယင်းဝႃႈၼႃႇ။ ၵွႆးၵၢင်ႉ ၵၢင်ႉဢဝ်ဝႃႈ မၼ်းတီႈ ၵၢတ်ႇၸိုင်ၼႆႉ ၵေႃႈၼႃႇ ၶႂ်ႈႁူႉမႆႈႁူဝ်ၵၢတ်ႇလႆႈ 3 လိူၼ်ၼႃႇဝႃႈ ႁၢင်ႈၵၢတ်ႇၼမ်ႉပႃႁူး ၵၢတ်ႇဢၼ်ၼၼ်ႉ တၢင်ႇၵၢင်ႉ။ မၼ်းတေလႆႈ 3 လိူၼ် တေ 3 ပီလဵဝ်လႆႈ။ ယႃႇ မၼ်းၸင်ႇလႆႈ တေမႃးတူၵ်းတူၵ်း တေၶမ်ႈၼၼ်ႉမႃး။ ၵႂႃႇလႆႈ 3 ပီၼႆႉ ၸင်ႇႁႃၶူၼ်ၼင်ႇၶိုၼ်းမႃး။ ၶဝ်ဝႃႈၼႆၼႆႉ ၵႂႃႇမိူင်းၶွၼ်ၼႆႉၵေႃႈ ပိူၼ်ႈႁၼ် ယူႇၵႂႃႇယူႇမႃး ၸင်ႇၶိုၼ်းၶၢမ်ႈၼမ်ႉမႃး ၸင်ႇၶိုၼ်းမႃးၵုၼ်လူင်။ ၵုၼ်လူင် ၸင်ႇၶိုၼ်းၶၢမ်ႈ ၼမ်ႉမႃး။ မိူဝ်ႈႁၼ်ၼႃႇ မိူဝ်ႈၶၢမ်ႈၼမ်ႉမႃး။ ႁႃႉ မိူဝ်ႈႁၼ်ၼႃႇ မိူဝ်ႈၶၢမ်ႈၼမ်ႉမႃး။ ဢူဝ်း ၵဝ်ၸႂ်ႉလႅတ်ႇတူၺ်းသႃႇ လႅတ်ႇမႃးမွၵ်ႇ။ ဢဝ်မႃးၼႆႉ ၸဝ်ႈယၢမ်းဢူၼ်ႈၼႃႇ။ ဢဝ်မႃးယၢမ်းဢူၼ်ႈၼႃႇ။ မၼ်းပဵၼ် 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 လႅတ်ႇတင်းမူတ်း။ ဢူၺ်း ယူႇမိူင်းသၢမ်ဢႃႈယဝ်ႉ။ ဢဝ်မႃးယၢမ်းဢူၼ်ႈၼႃႇ။ ၵႆႉၵႃႈဝႃႈ ၵိၼ်ၼႆႉ ပေႃးယူႇလႆႈ မၼ်းတၼ်းသၼ်ႇၼႆႉၵေႃႈ မၼ်းထုၵ်ႇ ၸုၺ်ႇသင်ၵေႃႈမီး ၵွႆႇသင်ၵေႃႈမီး လၢတ်ႈတၼ်း လၢတ်ႈသင်ၵေႃႈမီး ၵမ်းပႆၼမ်ႉႁူးၸွတ်ႇ။ ယႃႇၼႃႇ ယႃႇၼႃႇ ႁူးလူၵ်ႈဝႃႈ တမ်ႇၵူႈလၢတ်ႈ ဢီႈလိူင်ႈသႃႇယႃႇ ပူႇသမ်ႉႁူးၵႆဝႃႈ ၵၢၼ်သွင်လိူဝ် ႁိုဝ်ဝႃႈၵႆ ၵိုတ်းၸပ်းႁူဝ်ဢႃႈ ၵိုတ်းၸပ်းဢီႈသင်ၵႃႈ သမ်ႉဝႃႈၵႆ ၵၢၼ်တႆးဢႃႈ ယႃႇၼႃႇ ႁူးလူၵ်ႈ ပူႇ သမ်ႉဝႃႈႁူးလူၵ်ႈ သမ်ႉဝႃႈႁူးၵႆဝႃႈ။ ၵေႃႈမႆႈယႃႇၼႃႇ ၵေႃႈဝႃႈၵူႈထဝ်ႈၼႃႇ။ ၶႂ်ႈလႃႈ မိူဝ်ႈၵႆႈလီလီၵေႃႈ ၵူႈထဝ်ႈၼႃႇ ဝႃႈႁူးၵႆလႄႈ မၼ်းၼႃႇ တီႈၵႆထႆႇသုတ်း တီႈမူႇမႃးၸူးၵၼ်ၼႃႇ။ ႁႂ်ႈႁၼ်ၵၼ်။ ၵေႃႈၵူၼ်းႁူဝ်ၵႆႉၸူးပၼ်ၼႃႇဝႃႈ သုတ်းတီႈမႃးၸူးၵၼ်ၼႃႇ သႃႇဝႃႈ ႁူးၵႆ မၼ်းၼႆႉၵႆႁႃႉ။ မႂ်းဝႃႈ ႁူးၵႆ ႁူးၵႆဢႃႈ။ ဢူၺ်း ႁူးၵႆဢႃႈ ႁူးၵႆဢႃႈ။ သမ်ႉမိူၼ်ၵၼ်ၼေႃႈ။ ႁူးၵႆဢႃႈ။ ႁူးၵႆဢႃႈ သမ်ႉၵႆၵေႃႈ ႁူးၵႆဢႃႈ။ မၼ်းတေႁၼ်ၶၢၼ်ၼႃႇ။ ယႃႇ ပူႇထဝ်ႈၵႂႃႇ ဢႃႈ ပူႇထဝ်ႈၵႂႃႇဝႃႈ တီႈယႃႇၼႆႉ ယႃႇၸၵ်းတူၼ် ႁူးလူၵ်ႈ ထႃႈ လႅတ်ႇမႆႈဢႃႈ မႃးလိုဝ်ႈမွႆႈၼႃႇ ပူႇထဝ်ႈႁူးၵႆၼႃႇ ၵႂႃႇႁွင်ႉ ယႃႇထဝ်ႈဢိူၺ်း။ မႂ်းဢဵတ်းတိုၵ်းမႃး ႁူးၵႆၼႆႉ မႃးလိုဝ်ႈမွႆႈၼႃႇ ၵေႃႈမႆႈ ယႃႇထဝ်ႈၼႃႇ ယႃႇထဝ်ႈၼႃႇ ႁူးလူၵ်ႈၼေႃႈ။ ၸွမ်းၵေႃႈဝႃႈၵႂႃႇၼႆႉ တိုၵ်ႉမွႆႈၼႆဝႃႈ မၼ်းတိုၵ်ႉႁိုဝ် မၼ်းထၢမ်ဝႃႈ မၼ်းတိုၵ်ႉမွႆႈၼႃႇ။ ယႃႇထဝ်ႈၼႆႉဝႃႈ မိူဝ်ႈဝႃးသႃႇ ၼိုင်ႈမွႆႈဢႃႈ မွႆႈဢႃႈ မွႆႈၸႃႉ မိူဝ်ႈပဵၼ်သၢဝ်မႃးၵႆႉ မွႆႈမီးမိူဝ်ႈပဵၼ်သၢဝ်ဢႃႈ မိူဝ်ႈ ၼင်ႇၼၼ်ၼႆႉ ဢီႈၶမ်းမႃးတႄႉ မႃးၸူမ်းမႃး မႃးတဝ်ႈယႃႈၶဝ်ဝႃႈ ပိၼ်ႇတူၵ်းတၢင်ႇၵႂႃႇ လူဝ်ႇမႄႈ ၶႂ်ႈပိၼ်ႇတူၵ်းတၢင်ႇဢႃႈ လင်လူင်ဝႃႈ ၶဝ်မႃးတူၺ်းယႃႈပႃး မႃးဢုမ်ႈမႂ်ႇမၼ်းၼႃႇ မွၵ်ႇပေႃးဢိုင်ႇပဵတ်ႈမႃး။ ပဵၼ်ၼႆဝႃႈ သေ မီးတႄႉ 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 လႆႈၵေႃႈပဵၼ် 19 ၵေႃႈ မိူဝ်ႈထၢမ်ၼေႃႈ ဢၼ်တႄႉတႄႉဢႃႈ ဢီႈၼေႃႈ။